မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 12 လိူၼ်ထူၼ်ႈ 11 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈသိုပ်ႇမိပ်ႇငႅၼ်း သိုၵ်းလွႆ TNLA ဢမ်ႇပၼ်ၵူၼ်းၸၢဝ်းၶိူဝ်းတဢၢင်း ဢၼ်လုၵ်ႉဢဝ်တီႈမိူင်းၵုတ်ႈ လတ်းၽၢၼ်ႇၶဝ်ႈၸူးတၢင်းဝဵင်းၵျွၵ်ႉမႄးၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈ ဢမ်ႇပၼ်ၶႂၢင်ႉၵူၼ်းၸၢဝ်းၶိူဝ်းတဢၢင်း ဢၼ်လုၵ်ႉတၢင်းဝဵင်းမိူင်းၵုတ်ႈ ဢၼ်တပ်ႉသိုၵ်းလွႆ TNLA လႄႈတင်း PDF ၶဝ်ၵုမ်းၵမ်ဝႆႉၼၼ်ႉ လတ်းၽၢၼ်ႇၵႂႃႇမႃးတၢင်းဝဵင်းၵျွၵ်ႉမႄးၼႆ ၵူၼ်းဢၼ်ႁူႉၸွမ်းလွင်ႈၼႆႉ လၢတ်ႈၼႄၼင်ႇၼႆ။ ၵူၼ်းၶီႇလူတ်ႉၶိူင်ႈ ဢၼ်လုၵ်ႉတၢင်းမိူင်းၵုတ်ႈ ဢၼ်ဢွၵ်ႇတၢင်းမႃးၼၼ်ႉ ၺႃးသိုၵ်းမၢၼ်ႈ ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇ ၵွၼ်ႇတေထိုင်တီႈဝဵင်းၵျွၵ်ႉမႄးၼၼ်ႉ ၵူတ်ႇထတ်းတူၺ်း ဝႂ်ၵပ်းတူဝ် မၢတ်ႈပုင်ႇတိၼ်ႇသေယဝ်ႉ ပေႃးႁူႉဝႃႈပဵၼ်ၸၢဝ်းၶိူဝ်းတဢၢင်းၼႆ ဢမ်ႇပၼ်လတ်းၽၢၼ်ႇၶၢမ်ႈၵႂႃႇမႃးလႄႈ လႆႈဝၢႆႇႁူဝ်ပွၵ်ႈမိူဝ်းၶိုၼ်း ဝႃႈၼႆၶႃႈ။ ၵူၼ်းဢွၵ်ႇၶၢဝ်းတၢင်းသေလႄႈ တူဝ်ထူပ်းၵေႃႉၼိုင်ႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ ၸႂ်ႈၶႃႈဢေႃႈ။ ၶဝ်ယွၼ်းထတ်းတူၺ်း မၢတ်ႈမၢႆၽၢင် မၢတ်ႈပုင်ႇတိၼ်ႇယဝ်ႉသေလႄႈ ပေႃးဝႃႈပဵၼ်ၸၢဝ်းတဢၢင်းၼႆ ၶဝ်ၸႂ်ႉႁႂ်ႈဝၢႆႇၼႃႈပွၵ်ႈၶိုၼ်းၵမ်းလဵဝ်ၶႃႈ။ လူတ်ႉၵႃးဢၼ်မႃးၼၼ်ႉၵေႃႈ ၶဝ်ၵူတ်ႇထတ်းတူၺ်းမူတ်းၶႃႈဢေႃႈ။ ပေႃးဝႃႈပဵၼ်တဢၢင်းၼႆတႄႉၵေႃႈ တိုၼ်းဢမ်ႇၸၢင်ႈသိုပ်ႇၵႂႃႇမႃးလႆႈ။ လူတ်ႉၵႃးဢၼ်ဢမ်ႇမီးဝႂ် ၵပ်းၵၢႆႇၵၼ်တင်းတဢၢင်းပလွင်ၶဝ်ၼၼ်ႉတႄႉ ပၼ်ပူၼ်ႉၵႂႃႇယူႇ။ ပေႃးဝႃႈပဵၼ်ဝႂ်ဢၼ်ယူႇၼႂ်းပိုၼ်ႉတီႈပလွင်လႄႈ ဝႂ်ဢၼ်သိုၵ်းတဢၢင်းပလွင်ၶဝ်ႁဵတ်းပၼ်ၼၼ်ႉ ပေႃးၼႆတႄႉၵေႃႈ ၵႂႃႇတၢင်းသဵၼ်ႈတၢင်းသူၺ်ႇပူဝ်ႇၼၼ်ႉ တေငၢႆႈလိူဝ်ယူႇ ဝႃႈၼႆၶႃႈ။ ၵူၼ်းမိူင်းၵုတ်ႈ သီႇၵေႃႉၵေႃႈ ယွၼ်ႉပဵၼ်ၵူၼ်းယိပ်းဝႂ်ၸၢဝ်းၶိူဝ်းပလွင် ဢၼ် TNLA ၶဝ်ႁဵတ်းပၼ်ၼၼ်ႉလႄႈ သိုၵ်းမၢၼ်ႈၶဝ်ၸႂ်ႉဝၢႆႇၼႃႈပွၵ်ႈၶိုၼ်းၼႆ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ မွၵ်ႈ 4 ဝၼ်း 5 ဝၼ်းပူၼ်ႉမႃးၼႆႉၵူၺ်းၶႃႈ ၵူၼ်းသီႇၵေႃႉၼၼ်ႉၵေႃႈ ၺႃးသိုၵ်းမၢၼ်ႈ ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇၼၼ်ႉ ၸႂ်ႉပွၵ်ႈမိူဝ်းၶိုၼ်းၵမ်းလဵဝ်ၶႃႈ။ ၽိူဝ်ႇၶဝ်ထတ်းတူၺ်းမၢႆၽၢင်ၶဝ်သေလႄႈ လႆႈႁူႉဝႃႈပဵၼ်ၸၢဝ်းၶိူဝ်းပလွင်ၼႆ ၶဝ်ဢမ်ႇပၼ်လတ်းၽၢၼ်ႇ ၶဝ်ၸႂ်ႉပွၵ်ႈမိူဝ်းၶိုၼ်းႁဵတ်းၼၼ်ၶႃႈ။ ဢမ်ႇၸႂ်ႈဝႃႈပဵၼ်ပလွင်မိူင်းၵုတ်ႈၵူၺ်းၶႃႈ ပလွင်တၢင်ႇၸႄႈဝဵင်းၵေႃႈ တိုၼ်းဝႃႈဢမ်ႇလႆႈၶႃႈ ဝႃႈၼႆ။ တီႈၵဵတ်ႉလၢၼ်ႇဝဵတ်ႉဝမ်ႇ ဢၼ်မီးတီႈၼႂ်းၵႄႈပၢင်ႇဢူးလူင်လႄႈၼွင်ၶဵဝ် ၼႂ်းၸိုင်ႈတႆးပွတ်းႁွင်ႇၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် ၵူတ်ႇထတ်းႁၢဝ်ႈႁႅင်းသေဢမ်ႇၵႃး မီးလွၵ်းၸႅၵ်ႇၽႄၸၢဝ်းၶိူဝ်းဝႆႉသေလႄႈ ၸင်ႇပၼ်လတ်းၽၢၼ်ႇၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၵဵတ်ႉလၢၼ်ႇ 16 လၵ်း တၢင်းၶဝ်ႈဝဵင်းပၢင်ႇဢူးလူင်ၼၼ်ႉၵေႃႈ ၶဝ်ပိုတ်ႇတူၺ်းထူင်လုၵ်ႈၼိုင်ႈသေလႄႈ ထတ်းၸႅတ်ႈထၢမ် ယွႆႈထၢမ်ယၢမ်းႁႅင်းၼႃႇ လႆႈႁူႉၸွမ်းၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆႉၼေႃႈ မိပ်ႇငႅၼ်းသိုၵ်းလွႆ TNLA ၶဝ်ထႅင်ႈၵေႃႈဝႃႈလႆႈၼႆႉၼေႃႈ မိပ်ႇငႅၼ်းဢၼ်ပဵၼ်ၸၢဝ်းၶိူဝ်းလွႆၼႆႉၶႃႈၼေႃႈ ဢၼ်ပဵၼ်ၸၢဝ်းၶိူဝ်းတဢၢင်းၶဝ်ၸိူဝ်းၼၼ်ႉ ထႅင်ႈၼႆႉၶႃႈ ဢမ်ႇပၼ်လတ်းၽၢၼ်ႇၵႂႃႇမႃးၼႆႉၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းပၢႆႈၽေးပၢင်တိုၵ်း ၵိုတ်းဝႆႉတီႈဝဵင်းလႃႈသဵဝ်ႈ မွၵ်ႈ 500 ၵေႃႉ လူဝ်ႇတၢင်းၵမ်ႉၸွႆႈၼႆၶႃႈ။ ၵူၼ်းၼႂ်းၸႄႈဝဵင်းၼမ်ႉတူႈ ဢၼ်ပၢႆႈၽေးပၢင်တိုၵ်းသေလႄႈ ႁွတ်ႈၽႅဝ်ဝႆႉတၢင်းဝဵင်းလႃႈသဵဝ်ႈၼၼ်ႉ ဢိင်ၼိူဝ်လွင်ႈတၢင်းၵူႈလွင်ႈလွင်ႈသေလႄႈ တေႃႇထိုင်ၼႂ်းလိူၼ်ၼူဝ်ႇဝႅမ်ႇပႃႇၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်း တိုၵ်ႉၵိုတ်းယူႇမွၵ်ႈ 500 ၵေႃႉ လူဝ်ႇတၢင်းၵမ်ႉၸွႆႈ ၽႃႈႁူမ်ႇၶူဝ်းၼွၼ်း ပဵၼ်ပိူင်ယႂ်ႇၼႆၶႃႈ။ တေႃႇထိုင်ၼႂ်းဝၼ်းထီႉ 7 လိူၼ်ထူၼ်ႈ 11 2025 ပူၼ်ႉမႃးၼႆႉ တိုၵ်ႉလူဝ်ႇတၢင်းၵမ်ႉၸွႆႈထႅမ်ႁၢဝ်ႈႁႅင်းၼႆ ၸုမ်းၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း တီႈဝဵင်းလႃႈသဵဝ်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇၶဝ်ဝႆႉၼင်ႇၼႆ။ ငဝ်းလၢႆးၼႂ်းပိုၼ်ႉတီႈ ဢမ်ႇၼိမ်ဢမ်ႇသဝ်း ပႆႇတႅတ်ႈတေႃးၼႆလႄႈ ၵမ်ႈၽွင်ႈၼႆႉ ပိူၼ်ႈပႆႇႁတ်းပွၵ်ႈမိူဝ်းၶိုၼ်းၶႃႈ။ မိူဝ်ႈလဵဝ်ၼႆႉ ၵူၼ်းပၢႆႈၽေးၵေႃႈ ဢွၼ်ၵၼ်ပဵၼ်ၼၢဝ်ၼူၵ်ႉၶႃႈ။ ပေႃးဝႃႈလူဝ်ႇၶိုၼ်ႈႁူင်းယႃၵေႃႈ ႁွင်ႉၵႂႃႇႁႄ ပေႃးမီးႁွင်ႈယႃၸမ်ၵေႃႈ ႁွင်ႉၵႂႃႇယႃတီႈႁွင်ႈယႃၼၼ်ႉၶႃႈၼႃႇ။ ၵူၼ်းပၢႆႈၽေးၼႆႉ ၵိုတ်းၵူၼ်းၼမ်ႉတူႈၵူၺ်းယဝ်ႉၶႃႈ။ ပဵၼ်ၵူၼ်းဢၼ်ဢမ်ႇႁတ်းမိူဝ်းလၢႆလၢႆၶႃႈ။ တင်းမူတ်းၼႆႉ တေမီးယူႇမွၵ်ႈ 500 ၼႆၵွၼ်ႇၶႃႈ။ ၵူၼ်းၸိူဝ်းဢၼ်မိူဝ်းၶိုၼ်းၼႆႉၵေႃႈ ဢွၼ်ၵၼ်ၸုၼ်ႉႁေလႄႈ မိူဝ်းႁင်းၽႂ်ႁင်းမၼ်းၵူၺ်းၶႃႈ။ ယွၼ်ႉပိူဝ်ႈဢမ်ႇလႆႈႁပ်ႉလွင်ႈၵမ်ႉၸွႆႈထႅမ် တဵမ်ထူၼ်ႈႁိုင်တၢၼ်ႇတၢၼ်ႇယဝ်ႉၶႃႈၼႃႇ။ ၶဝ်ၵေႃႈ မွၵ်ႇလႆႈငိၼ်းၶၢဝ်ႇဝွင်ႈဝႅင်ႈဝႃႈ မိူဝ်းလႆႈယဝ်ႉၼႆၵူၺ်းၶႃႈ။ ဢွၼ်ၵၼ်ပွၵ်ႈမိူဝ်းႁင်းၽႂ်ႁင်းမၼ်းၼၼ်ႉၶႃႈၼႃႇ။ ၵူၼ်းမိူင်းဝဵင်းၼမ်ႉတူႈ မွၵ်ႈ 3000 ၵေႃႉပၢႆ လႆႈပၢႆႈၽေးပၢင်တိုၵ်း ၵႂႃႇယူႇသဝ်းဝႆႉတီႈဝဵင်းလႃႈသဵဝ်ႈ ၸဵမ်မိူဝ်ႈဢေႃးၵတ်ႉ လိူၼ်ထူၼ်ႈ 8 ပူၼ်ႉမႃး တေႃႇထိုင်ယၢမ်းလဵဝ် ႁိုင်မႃးၶၢဝ်းတၢင်းမွၵ်ႈ 4 လိူၼ်ယဝ်ႉၶႃႈဢေႃႈ။ ၸၢႆးဢွၼ်ႇ ၵေႃႉႁဵတ်းၵၢၼ်ၸွႆႈထႅမ်ၵူၼ်းပၢႆႈၽေးပၢင်တိုၵ်း တီႈဝဵင်းလႃႈသဵဝ်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇၶဝ်ဝႃႈ ၽွင်းပီႈၼွင်ႉဝဵင်းၼမ်ႉတူႈ ၶဝ်ပၢႆႈၶဝ်ႈမႃးတီႈဝဵင်းလႃႈသဵဝ်ႈၼႆႉ မႃးႁိုၵ်ႉမႅၼ်ႈၵၼ်တင်း ၽွင်းပီႈၼွင်ႉဝဵင်းသီႇပေႃႉ ၵျွၵ်ႉမႄး ၶဝ်ပၢႆႈၶဝ်ႈမႃးတီႈလႃႈသဵဝ်ႈလႄႈ ႁဝ်းၶႃႈၵေႃႈ ဢမ်ႇၸၢင်ႈပၼ်တၢင်းၵမ်ႉၸွႆႈၶဝ်လႆႈလီလီၶႃႈ။ ၽၢႆႇၼိုင်ႈၵေႃႈ ၵူၼ်းဝဵင်းလႃႈသဵဝ်ႈႁဝ်းၶႃႈၵေႃႈ တိုၵ်ႉမိူၼ်ၵူၼ်းပဵၼ်တုၵ်ႉၶိတႃႉဝႆႉၵူၺ်းလႄႈ ဢမ်ႇၸၢင်ႈပၼ်တၢင်းၵမ်ႉၸွႆႈထႅမ်တဵမ်ထူၼ်ႈ ငိၼ်းၶေႃးၶူမ်တႄႉတႄႉၶႃႈ။ ပီႈၼွင်ႉတီႈၸမ်တီႈၵႆၵေႃႈ ဢွၼ်ၵၼ်ၸွႆႈထႅမ်မႃးယူႇသေတႃႉ ႁူဝ်ၼပ်ႉၵူၼ်းမိူင်းႁဝ်းၶႃႈ ၸိူဝ်းလႆႈပၢႆႈၽေးၼႆႉ မၼ်းၼမ်လူၼ်ႉပူၼ်ႉလိူဝ် တွၼ်ႈတႃႇႁဝ်းၶႃႈ တေတူၺ်းထိုင်ၵၼ်လႆႈၼၼ်ႉၶႃႈၼႃႇ ဝႃႈၼႆ။ တႄႇႁူဝ်ပီ 2025 မႃး သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၼွင်ၶဵဝ် ၸႄႈဝဵင်းၵျွၵ်ႉမႄး ၸႄႈဝဵင်းသီႇပေႃႉ ထိုင်မႃးလိူၼ်ၵျၢၼ်ႇ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇဝဵင်းၼမ်ႉတူႈလႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈ ဢမ်ႇၸၢင်ႈယူႇသဝ်း ႁဵတ်းႁႃၵိၼ်လဵင်ႉတွင်ႉၵေႃႈဢမ်ႇငၢႆႈ။ သဵင်ႈၵႃႈ မီးၵူၼ်းလူႉတၢႆယွၼ်ႉမၢၵ်ႇလူင် ၵူႈမိူဝ်ႈၵူႈဝၼ်းလႄႈ လႆႈငိူင်ႉပၢႆႈဢွၵ်ႇဝဵင်းၵႂႃႇ ယူႇသဝ်းၸွမ်းဝၢၼ်ႈၸွမ်းဝဵင်း ဢွင်ႈတီႈတေလွတ်ႈၽေးမၢၵ်ႇလူင်ၸိူဝ်းၼၼ်ႉယူႇၼႆၶႃႈ။ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉ သိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ် တိုၵ်းပွႆႇမၢၵ်ႇသႂ်ႇၸွမ်းႁိူၼ်းယေး ဝတ်ႉဝႃးၽႃႇသိူဝ်ႇ ဢွင်ႈတီႈမီးၵူၼ်းမိူင်းယူႇသဝ်း ၼႂ်းၼႃႈတီႈၵုမ်းၵမ်သိုၵ်းတဢၢင်းၶဝ် ၵုမ်းၵမ်ၸူဝ်ႈၶၢဝ်း ဝၢႆးလင်ပၢင်ၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼၼ်ႉ ႁၢဝ်ႈႁႅင်းတႄႉတႄႉဝႃႈဝႃႈသေလႄႈ ၵူၼ်းမိူင်းလႄႈသင်ႇၶ ပႃးၸဵမ်လုၵ်ႈဢွၼ်ႇ လူႉတၢႆမၢတ်ႇၸဵပ်းၵႂႃႇၸွမ်းၼပ်ႉႁူဝ်ပၢၵ်ႇၼႆၶႃႈ။ ဢိင်ၼိူဝ်လူင်ပွင်ၸိုင်ႈမိူင်းၶႄႇ ယူႇၵၢင်ႁဵတ်းၶဵဝ် ၶပ်းၶိုင်ပၼ်သေလႄႈ သိုၵ်းတဢၢင်းတင်းသိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းၵၼ် ပဵၼ်ပွၵ်ႈၵမ်းၵဝ်ႈ တီႈဝဵင်းၶုၼ်ႇမိင်း ၼႂ်းမိူင်းၶႄႇသေလႄႈ တူၵ်းလူင်းလႆႈၸႂ်ၵၼ်ဝႃႈ တင်းသွင်ၽၢႆႇတေၵိုတ်းတိုၵ်းၵၼ် လူၺ်ႈဢမ်ႇမၵ်းမၼ်ႈၶၢဝ်းႁိုင်။ ၽၢႆႇသိုၵ်းမၢၼ်ႈၵေႃႈ တေဢမ်ႇလႆႈၸႂ်ႉႁိူဝ်းမိၼ်တိုၵ်း ယိုဝ်းသႂ်ႇထႅင်ႈလႃးလႃး။ ၽၢႆႇသိုၵ်းတဢၢင်းၵေႃႈ တေလႆႈထွႆသၢႆသိုၵ်းဢွၵ်ႇပၼ်ၶိုၼ်း ၼႂ်းၸႄႈဝဵင်းမိူင်းၵုတ်ႈ ၸႄႈဝဵင်းမိူင်းမိတ်ႈသေလႄႈ သၢႆသိုၵ်းတင်းသွင်ၽၢႆႇ ႁွတ်ႈထိုင်တီႈလႂ်ၵေႃႈ ႁႂ်ႈၵိုတ်းဝႆႉဢွင်ႈတီႈၼၼ်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၵူၼ်းမိူင်းထူပ်းၽေးပၢင်တိုၵ်း တီႈဝဵင်းၼမ်ႉတူႈ ဢမ်ႇပႆႇႁတ်းပွၵ်ႈမိူဝ်းၶိုၼ်းႁိူၼ်းယေးၽႂ်မၼ်းၼႆၶႃႈ။ လူဝ်ႇတၢင်းၸွႆႈထႅမ်ယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈ တႃႇတေၸွႆႈထႅမ်ၵေႃႈ သမ်ႉယၢပ်ႇၵိၼ်းဝႆႉၼႆၶႃႈ။ မိူၼ်ၼင်ႇပီႈၼွင်ႉလႃႈသဵဝ်ႈၵေႃႈ တိုၵ်ႉယၢပ်ႇၵိၼ်းၸႂ်ယူႇၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈ ၶဝ်ႈပိူၵ်ႇၶဝ်ႈၵၢပ်ႇ ဢမ်ႇလႆႈၵႃႈၶၼ်သုင်လႄႈ ၵူၼ်းမိူင်းသႅၼ်ဝီ ႁူပ်ႉထူပ်းတၢင်းယၢပ်ႇၽိုတ်ႇၼႆၶႃႈ။ ၼႂ်းပီ 2025 ၼႆႉ ၵူၼ်းၸိူဝ်းၽုၵ်ႇသွမ်ႈၶဝ်ႈပိူၵ်ႇၶဝ်ႈၵၢပ်ႇ ၼႂ်းၸႄႈဝဵင်းသႅၼ်ဝီ ဢမ်ႇလႆႈၵႃႈၶၼ်သုင် ၸွမ်းၼင်ႇယိူင်းဢၢၼ်းဝႆႉလႄႈ ၸဝ်ႈသူၼ်ႁူပ်ႉထူပ်းတၢင်းယၢပ်ႇၽိုတ်ႇၼႆၶႃႈ။ ၶၢဝ်းၽူႇၶဝ်ႈၵၢပ်ႇ ၶၢဝ်းဝၢၼ်ႇၵႃႈသွမ်ႈၼႃး ယၢမ်းလႆႈသႂ်ႇတိုၼ်းလၢင်းၼၼ်ႉ ၵႃႈၽုၼ်ႇထၢတ်ႈလႄႈ ၵႃႈၸၢင်ႈႁႅင်းၵူၼ်း သမ်ႉလႆႈပၼ်ၼမ်သေ ၽွင်းထိုင်ၶိင်ႇၶၢဝ်းဢဝ်ၶၢႆမႃး သမ်ႉလႆႈၵႃႈၶၼ်ထုၵ်ႇ ၵႃႈၶၼ်ပေႃးၼႆ ၼၢင်းၵျႃႇ ၸဝ်ႈသူၼ်ၶဝ်ႈၵၢပ်ႇ ၼႂ်းၸႄႈဝဵင်းသႅၼ်ဝီ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႆႉၼင်ႇၼႆ။ မိူဝ်ႈၽွင်းႁဝ်းၶႃႈႁဵတ်းၼၼ်ႉၵေႃႈ ၵႃႈၽုၼ်ႇထၢတ်ႈ 1 ထူင်ၼႆႉ လႆႈပၼ်ယူႇ 100,000 ပျႃးပၢႆၶႃႈ။ ၵႃႈၸၢင်ႈႁႅင်းၵူၼ်း 1 ဝၼ်း 20,000 ၵႄႈလၢင်းၼၢဝ်းၶႃႈ။ တင်းမူတ်းၼႆႉ ၼိုင်ႈတူင်ႈ ဢေႇသုတ်းမၼ်း ႁဝ်းၶႃႈလႆႈၸႂ်ႉယူႇမွၵ်ႈ 1,500,000 တေႃႇပေႃးထိုင် 2,000,000 ပျႃးၶႃႈ။ ၵမ်းၼႆႉ ၽိူဝ်ႇထိုင်ၶၢဝ်းပၢတ်ႇၶဝ်ႈ ပေႃးၶဝ်ႈမႃးသမ်ႉ ပီၼႆႉ ၽူၼ်ၵေႃႈသမ်ႉၵဝ်းၶဝ်ႈ။ ၵမ်ႈၽွင်ႈၼႆႉ ပၢတ်ႇဝႆႉၺႃးၶၢဝ်းၽူၼ်ၶႃႈၼႃႇ။ ၶဝ်ႈတႄႉလႆႈယူႇ ၺႃးၶဝ်ႈဝူး ၶဝ်ႈလူႉၵူၺ်းယဝ်ႉၶႃႈ။ ပီၼႆႉ ပၢႆသိူဝ်ႇလိူဝ် ၶၼ်ၶဝ်ႈဢမ်ႇလႆႈၵႃႈ မိူၼ်ပီၵၢႆ သမ်ႉပၢႆၺႃးၶဝ်ႈဝူးထႅင်ႈၼၼ်ႉၶႃႈၼႃႇ။ ယိင်ႈၶႅၼ်းႁဵတ်းႁႂ်ႈၶဝ်ႈႁဝ်းၶႃႈ ဢမ်ႇလႆႈၶၼ်မၼ်းသုင်ၼၼ်ႉၶႃႈ ဝႃႈၼႆ။ ၶဝ်ႈဢၼ်လီဢၼ်ၶႅမ်ႉလိူဝ်ပိူၼ်ႈသုတ်းၼႆႉ ၼိုင်ႈၸေႃးလႆႈယူႇ 300,000 ပၢႆၵူၺ်းလႄႈ ၶဝ်ႈၸိူဝ်းဢၼ်ပၢတ်ႇၺႃး ၼႂ်းဝၼ်းၽူၼ်တူၵ်းသေလႄႈ ယၢမ်းၽူၼ်ၼၼ်ႉ ယိင်ႈၶႅၼ်းလႆႈဢေႇ ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းယူႇသဝ်းၼႂ်းၸႄႈဝဵင်းသႅၼ်ဝီၼႆႉ ၵမ်ႈပႃႈၼမ် ႁဵတ်းၵၢၼ်ၽုၵ်ႇၶဝ်ႈလႄႈ ၶဝ်ႈၵၢပ်ႇၼမ်သုတ်းသေလႄႈ သူင်ႇၶၢႆတေႃႇမိူင်းၶႄႇ ၸိူဝ်းၽၼ်းတင်း ၽုၼ်ႇထၢတ်ႈလႄႈ ယႃႈယႃ ၶႃႈမူင်ႈမႅင်း ၵူႈသႅၼ်းသႅၼ်းၵေႃႈ ၵမ်ႈပႃႈၼမ် ၸႂ်ႉတိုဝ်းၶူဝ်းၶွင် ဢၼ်ၶွမ်ႇပၼီႇၶႄႇႁဵတ်းဢွၵ်ႇၼႆၶႃႈ။ ၼၢင်းဢွင်ႇ ဢႃႇယု 40 ပီပၢႆ ၸဝ်ႈသူၼ်ၶဝ်ႈၵၢပ်ႇ ၼႂ်းၸႄႈဝဵင်းသႅၼ်ဝီ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၽုၵ်ႇၶဝ်ႈၵၢပ်ႇၵေႃႈ တူဝ်ႈထိူၼ်ႇၵဝ်ႉၼႃႇၶႃႈ ပီၼႆႉ ၶၼ်ၶဝ်ႈၵၢပ်ႇၵေႃႈ ဢမ်ႇလႆႈၵႃႈမိူၼ်ပီၵၢႆၼႆၶႃႈ။ ၸႄႈဝဵင်းသႅၼ်ဝီၼႆႉ ယၢမ်းလဵဝ် ပဵၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ပၼ်ႇၵၢၼ်ၽွင်းငမ်းဝႆႉ။ ဝၢႆးလင်ပၢင်ၽႅၼ်ၵၢၼ်ယၢၼ်ႇသိုၵ်း 1027 ပွၵ်ႈၵမ်းၼိုင်ႈမႃး ၵၢၼ်ၵႃႉၶၢႆ ၵၢၼ်ၽုၵ်ႇသွမ်ႈ ၵူႈလွင်ႈလွင်ႈ ဢမ်ႇပၼ်ႇလွႆႈလႆႈလီငၢမ်း။ ၼွၵ်ႈလိူဝ်သေၼၼ်ႉ ၸုမ်းသိုၵ်းၵူဝ်းၵၢင်ႉ ၵဵပ်းသိုၵ်းမႂ်ႇ ယွၼ်းၶွၼ်ႇၼႂ်းၵၢၼ်ၵႃႉၶၢႆ ၶွၼ်ႇၵူႈလွင်ႈလွင်ႈ ယူႇၵူႈလိူၼ်လႄႈ ႁဵတ်းႁႂ်ႈၵူၼ်းမိူင်းၸိူဝ်းယူႇသဝ်းၼႂ်းပိုၼ်ႉတီႈ ႁူပ်ႉထူပ်းတၢင်းယၢပ်ႇၽိုတ်ႇၸႂ် ၼႂ်းၶၵ်ႉၵၢၼ်ႁႃၵိၼ်လဵင်ႉတွင်ႉ။ ၵူၼ်းမိူင်းၼႂ်းၸႄႈဝဵင်းသႅၼ်ဝီၵေႃႉၼိုင်ႈ ပွင်ႉၶၢင်းဝႆႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်း ၼႂ်းပိုၼ်ႉတီႈၸႄႈဝဵင်းသႅၼ်ဝီၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈမႂ်ႇသုင်ၶႃႈ။